ႁဵတ်းသင်လႄႈ ၸဝ်ႈယေႇသုၶရိၸ်ႈ သမ်ႉမႃးၶၢမ်ႇတၢႆပုၼ်ႈၵူၼ်းႁဝ်းၶႃႈၶႃႈလႃႇ။ လွင်ႈတၢင်းဢၼ်ၸဝ်ႈယေႇသုၶရိၸ်ႈ ၶၢမ်ႇတၢႆပုၼ်ႈၵူၼ်းႁဝ်းၶႃႈၼႆႉ ပဵၼ်တၢင်းဢၼ်ၼႄပျႃး တၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈ ဢၼ်မီးၵႃႈၼိူဝ်ၵူၼ်းႁဝ်းၶႃႈၼၼ်ႉ ယႂ်ႇၵႃႈႁိုဝ် ဢၼ်ၼၼ်ႉၵူၺ်းၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ပဵၼ်ၵူၼ်းဢၼ်မီးဝူတ်ႈဢပျတ်ႈ ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတႃႉ ရူဝ်းမႃႉ မၢႆ 3 ၶေႃႈ 10 ၼၼ်ႉ မီးဝႆႉလႄႈဝႃႈ ၵေႃႉဢၼ်သိုဝ်ႈတေႃႇၼၼ်ႉ ဢမ်ႇမီး ဢမ်ႇမီးသေၵေႃႉ ဝႃႈၼႆၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတႃႉ ယူဝ်းႁၢၼ်ႇ ၽိုၼ်ပထမ မၢႆ 1 ၶေႃႈ 10 ၼၼ်ႉၵေႃႈ မီးဝႆႉဝႃႈ ၵေႃႉဢၼ်ဝႃႈ မၼ်းဢမ်ႇမီးဢပျတ်ႈၵႃႈသင် ဢမ်ႇမီးသေၸိူဝ်ႉသေမဵဝ်း ဢၼ်ဝႃႈၼၼ်ႉ ပဵၼ်ၵူၼ်းၽႅတ်ႈၵူၼ်းလႅၼ်ၵူၺ်းဢေႃႈ ဝႃႈၼႆၶႃႈ။ ၵွပ်ႈၼႆ ႁဝ်းၶႃႈလႆႈႁူႉ ၵူၼ်းႁဝ်းၶႃႈၼႆႉ တႄႇၸႃႉၵိူတ်ႇပဵၼ်ၵူၼ်းမႃး တေႃႇထိုင်ဝၼ်းမိူဝ်ႈၼႆႉ ပဵၼ်ၵူၼ်းဢၼ်ႁဵတ်းၽိတ်းမႅၼ်ႈ ဝူတ်ႈဢပျတ်ႈ မီးဝႆႉဝူတ်ႈဢပျတ်ႈ ႁင်းၽႂ်ႁင်းမၼ်းယူႇၶႃႈဢေႃႈ။ ၼမ်တင်းၵႄႇ မီးဝႆႉၵူႈၵေႃႉ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတႃႉ ရူဝ်းမႃႉ မၢႆ 6 ၶေႃႈ 23 ၼၼ်ႉၵေႃႈ မီးဝႆႉဝႃႈ ၵႃႈၶၼ်ဢပျတ်ႈၸမ်ႉ ပဵၼ်တၢင်းတၢႆဢေႃႈ ဝႃႈၼႆၶႃႈ။ မၼ်းၶႂ်ႈဝႃႈ ၵွပ်ႈပိူဝ်ႈဝူတ်ႈဢပျတ်ႈတူႉသလိူၵ်ႈ ဢၼ်ၵူၼ်းႁဝ်းၶႃႈ ႁဵတ်းၽိတ်းပိူင်ၼၼ်ႉ ႁဝ်းၶႃႈတေလႆႈၶၢမ်ႇ တၢင်းဢၼ်တေလႆႈၶၢမ်ႇ တၢမ်ႇၼၼ်ႉၸိုင် ပဵၼ်တၢင်းတၢႆၵႃႈၼႂ်းမိူင်းငရၢႆးၵူၺ်းၶႃႈယဝ်ႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈသမ်ႉ ႁၵ်ႉၵူၼ်းႁဝ်းၶႃႈၼႃႇလႄႈ မၼ်းၸဝ်ႈဢမ်ႇၶႂ်ႈႁႂ်ႈၵူၼ်းႁဝ်းၶႃႈတၢႆ ၼႂ်းမိူင်းငရၢႆးသေၵေႃႉ။ ၵွပ်ႈၼႆလႄႈ မၼ်းၸဝ်ႈၸင်ႇလႆႈပွႆႇၸႂ်ႉလုၵ်ႈၸဝ်ႈပႃးလဵဝ် ဢၼ်ဝႃႈ ၸဝ်ႈယေႇသုၶရိၸ်ႈ ႁႂ်ႈလႆႈၶၢမ်ႇဢဝ်ၸႃႇတိၵူၼ်းလႄႈ ၸွမ်းမႃးမိူင်းၵူၼ်း ႁႂ်ႈလႆႈမႃးၶၢမ်ႇတၢႆတၢင်တူဝ် ပုၼ်ႈၵူၼ်းႁဝ်းၶႃႈၵႂႃႇၶႃႈဢေႃႈ။ ၽြႃးပဵၼ်ၸဝ်ႈ ပဵၼ်ၸဝ်ႈတၢင်းႁၵ်ႉမႅတ်ႉတႃႇ ဢၼ်ဝႃႈၼၼ်ႉ ယႂ်ႇၼႃႇတႄႉၶႃႈၼေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းသႃႇလၢမ်ႇ မၢႆ 103 ၶေႃႈ 8 ၼၼ်ႉ မီးဝႆႉဝႃႈ ထႃႇဝရႃႉၽြႃး ပျေႉၸုမ်ႇဝႆႉတင်း တၢင်းဢၼ်ဢိတ်းလူႁၵ်ႉပႅင်း၊ တၢင်းဢၼ်ႁဵတ်းၵျေးၸူး၊ တၢင်းဢၼ်ယိူၼ်ႉၶၢမ်ႇ ဢိၵ်ႇတင်း တၢင်းဢၼ်ၵရုၼႃႇ လိူင်ႇၼမ်ၼႃႇၼၼ်ႉဢေႃႈ ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတႃႉ ယူဝ်းႁၢၼ်ႇ ၽိုၼ်ပထမ မၢႆ 4 ၶေႃႈ 8 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ ပဵၼ်တၢင်းႁၵ်ႉမႅတ်ႉတႃႇဢေႃႈ ဝႃႈၼႆၶႃႈ။ တီႈၵျၢမ်းၸဝ်ႈယူဝ်းႁၢၼ်ႇ မၢႆ 3 ၶေႃႈ 16 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ ႁၵ်ႉၵူၼ်းလေႃးၵီႇတင်းလၢႆ တေႃႇထိုင်ႁွတ်ႈထၢၼ်ႈပေႃး ၸုၼ်ႉပႅတ်ႈလုၵ်ႈၸဝ်ႈပႃးလဵဝ် ဢၼ်မီးၵႃႈတီႈမၼ်းၸဝ်ႈၼၼ်ႉဢေႃႈ ဝႃႈၼႆယူႇၶႃႈယဝ်ႉ။ ပေႃးၸဝ်ႈယေႇသု ဢမ်ႇၶၢမ်ႇတၢႆပုၼ်ႈၵူၼ်းႁဝ်းၶႃႈဝႃႈၼႆ ၵူၼ်းတေလႆႈပဵၼ်ႁိုဝ်ၵႂႃႇၼႆ။ ပေႃးၽတ်းတူၺ်းၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 12 ၶေႃႈ 24 ၼၼ်ႉ မီးဝႆႉဝႃႈ ပေႃးမဵတ်ႉၽၼ်း ဢမ်ႇတူၵ်းၵႃႈၼိူဝ်လိၼ်လႄႈ တႅၵ်ႇလႅဝ်ၵႂႃႇ ဝႃႈၼႆၸိုင် မၼ်းတေဢမ်ႇငွၵ်ႈဢမ်ႇဢွၵ်ႇတူၼ်ႈမႃးလႆႈ။ မိူၼ်ၼင်ႇၼၼ် ပေႃးၸဝ်ႈယေႇသုၶရိၸ်ႈ ဢၼ်ပဵၼ်မဵတ်ႉၽၼ်းၼၼ်ႉ ဢမ်ႇၶၢမ်ႇတၢႆပုၼ်ႈၵူၼ်းႁဝ်း ဝႃႈၼႆၸိုင် ၵူၼ်းႁဝ်းတေဢမ်ႇမီးၸူဝ်ႈတႃႇဢသၢၵ်ႈဢၼ်မႂ်ႇလႆႈ ဝႃႈၼႆၶႃႈယဝ်ႉ။ ပေႃးၸဝ်ႈယေႇသုၶရိၸ်ႈ ဢမ်ႇၶၢမ်ႇတၢႆပုၼ်ႈၵူၼ်း ဝႃႈၼႆ ၵူၼ်းတေလႆႈတၢႆၵူႈၵေႃႉ။ တၢင်းတၢႆၵူၼ်းၼႆႉ ဢမ်ႇၸႂ်ႈဝႃႈ တူဝ်ၵႃႇယလူင်ၼႆႉ တၢႆလၢႆလၢႆ ဢမ်ႇၸႂ်ႈ၊ ပဵၼ်ၶွၼ်ဝိၺိၺ်ႇ တၢႆၼႂ်းမိူင်းငရၢႆးၵူႈၵေႃႉ။ ႁဵတ်းႁိုဝ်ၵေႃႈ တေဢမ်ႇလွတ်ႈလႆႈ။ ႁဝ်းၶႃႈႁဵတ်းၽိတ်းမႅၼ်ႈ ဝူတ်ႈဢပျတ်ႈမႃးယဝ်ႉ ဢမ်ႇၸႂ်ႈႁိုဝ်။ ၸွမ်းၼင်ႇဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈၸဝ်ႈၵဝ်ႇၼၼ်ႉ တေလႆႈၶၢမ်ႇ။ တၢင်းဢၼ်တေလႆႈၶၢမ်ႇၼၼ်ႉ ပဵၼ်တၢမ်ႇ၊ တၢမ်ႇၼၼ်ႉၸိုင် ပဵၼ်တၢင်းတၢႆတူဝ်ၵႃႇယၵူၺ်းဢမ်ႇၵႃး ပဵၼ်ၶွၼ်ဝိၺိၺ်ႇ တူၵ်းမိူင်းငရၢႆးယဝ်ႉ။ ၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈ ၶၢမ်ႇတၢႆပုၼ်ႈၵူၼ်းႁဝ်းၶႃႈၵႂႃႇယဝ်ႉလႄႈ ႁဝ်းၶႃႈလႆႈသူးၵျေးၸူးမင်ႇၵလႃႇၸိူင်ႉႁိုဝ်။ ႁဝ်းၶႃႈလႆႈလွတ်ႈ တၢမ်ႇဢပျတ်ႈ တၢင်းတၢႆလႄႈ ႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈၵျေးၸူးမႅတ်ႉတႃႇၸဝ်ႈယေႇသု ဢၼ်ၶၢမ်ႇတၢင်တူဝ်ႁဝ်းၶႃႈၼၼ်ႉၶႃႈဢေႃႈ။ တၢင်းတၢႆၸဝ်ႈယေႇသုၶရိၸ်ႈၼႆႉ ပဵၼ်တၢင်းဢၼ်သၵ်ႉၵႃႇပုၵ်ႉၸေႃႇပၼ်ၽြႃးပဵၼ်ၸဝ်ႈ တႃႇတေႁႂ်ႈၽြႃးပဵၼ်ၸဝ်ႈ ပွႆႇလွတ်ႈၶၢင်းပၼ် ဝူတ်ႈဢပျတ်ႈႁဝ်းၶႃႈၸိူဝ်းၼၼ်ႉဢေႃႈ။ ၸဝ်ႈယေႇသုၶရိၸ်ႈ ၸွင်ႇမၼ်းၸဝ်ႈ မီးဢပျတ်ႈၶႃႈႁိုဝ်။ ဢမ်ႇမီးၶႃႈ။ ၸဝ်ႈယေႇသုၶရိၸ်ႈ ဢမ်ႇမီးဝူတ်ႈဢပျတ်ႈတၢင်းၽိတ်း သေၸိူဝ်ႉသေမဵဝ်းသေဢိတ်း။ မၼ်းၸဝ်ႈပဵၼ်ၸဝ်ႈဢၼ်ၵၢင်းလွတ်ႈတင်းဝူတ်ႈဢပျတ်ႈ၊ ပဵၼ်ၸဝ်ႈဢၼ်မူတ်းၸၢင်ႇ၊ ပဵၼ်ၸဝ်ႈဢၼ်ၶၢဝ်သႂ်လွၼ်ႉလွၼ်ႉၶႃႈဢေႃႈ။ ၵူၺ်းၵႃႈ ၸဝ်ႈယေႇသု မၼ်းၸဝ်ႈ ႁၢပ်ႇပႃးဢဝ် တၢင်းၶႆႈတၢင်းပဵၼ်ႁဝ်း၊ ဝေႇတၼႃႇႁဝ်း ဢၼ်ပဵၼ်ဝူတ်ႈဢပျတ်ႈႁဝ်းၶႃႈ ၵႂႃႇတင်းသဵင်ႈတင်းမူတ်းလႄႈ ႁႂ်ႈႁဝ်းၶႃႈ ၵတ်းယဵၼ်ၶျၢမ်းသႃႇယဝ်ႉ။ ၸဝ်ႈယေႇသု လႆႈၶၢမ်ႇတၢင်းဢၼ်တႅင်းသႂ်ႇၸဵပ်းသႅပ်ႇၼႃႇလူင်လၢင် ၵွပ်ႈပိူဝ်ႈဝူတ်ႈဢပျတ်ႈတၢင်းၽိတ်း ဢၼ်ၵူၼ်းႁဝ်းပူၼ်ႉလိူဝ်မႃးၸိူဝ်းၼၼ်ႉလႄႈ မၼ်းၸဝ်ႈလႆႈၶၢမ်ႇတၢင်းဢၼ်ၼဵၵ်းတႅင်ႇပွင်ႇၵႂႃႇ ၵွပ်ႈပိူဝ်ႈဝူတ်ႈဢပျတ်ႈၵူၼ်းႁဝ်းၸိူဝ်းၼၼ်ႉဢေႃႈ။ တၢင်းဢၼ်ၽြႃးပဵၼ်ၸဝ်ႈသင်ႇသွၼ်သုင်းမႃႉ ႁႂ်ႈလႆႈပဵၼ်ၵတ်းယဵၼ်ၶျၢမ်းသႃႇၵႃႈတီႈၵူၼ်း၊ တၢင်းဢၼ်ၼိမ်ၸႂ် ႁွတ်ႈထိုင်မႃးၵႃႈၼိူဝ်ႁဝ်း ၵွပ်ႈပိူဝ်ႈတၢင်းၸဵပ်းတၢင်းသႅပ်ႇ တုၵ်ႉၶ ဢၼ်ၸဝ်ႈယေႇသု ၶၢမ်ႇၵႂႃႇပုၼ်ႈႁဝ်းၶႃႈၸိူဝ်းၼၼ်ႉယဝ်ႉ။ ႁွႆးတၢမ်ႇၸဝ်ႈယေႇသု ပဵၼ်တၢင်းဢၼ်ၵတ်းယဵၼ်ၶျၢမ်းသႃႇပုၼ်ႈၵူၼ်း၊ တၢင်းတၢႆၸဝ်ႈယေႇသု ပဵၼ်တၢင်းဢၼ်ႁႂ်ႈၵူၼ်းဢသၢၵ်ႈလိပ်း မိူင်းၵၢင်ႁၢဝ်ၵူၺ်းၶႃႈယဝ်ႉဢေႃႈ။ ထႃႇဝရႃႉၽြႃးပဵၼ်ၸဝ်ႈ ဢဝ်ဝူတ်ႈဢပျတ်ႈႁဝ်းၶႃႈ တင်းသဵင်ႈတင်းမူတ်း တၢင်ႇသႂ်ႇၵႃႈၼိူဝ်ၸဝ်ႈယေႇသု ႁႂ်ႈမၼ်းၸဝ်ႈႁၢပ်ႇၵႂႃႇ ၶၢမ်ႇၵႂႃႇပုၼ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းယဝ်ႉ။ ၸဝ်ႈယေႇသုလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈပၼ်တၢမ်ႇ ၵွပ်ႈပိူဝ်ႈဝူတ်ႈဢပျတ်ႈၵူၼ်းႁဝ်းၶႃႈ တင်းသဵင်ႈတင်းမူတ်းၸိူဝ်းၼၼ်ႉၶႃႈဢေႃႈ။ ပဵၵ်ႉသမ်ႉဝႃႈ ၸဝ်ႈယေႇသုၶရိၸ်ႈ မၼ်းၸဝ်ႈဢမ်ႇႁဵတ်းဢထမ်ႇမသင်၊ ဢမ်ႇမီးမုသႃႇတီႈသူပ်းမၼ်းၸဝ်ႈ၊ ဢမ်ႇမီးတၢင်းၽိတ်း၊ ဢမ်ႇမီးဝူတ်ႈဢပျတ်ႈသေၸိူဝ်ႉသေမဵဝ်းသေတႃႉၵေႃႈ ၸဝ်ႈယေႇသုလႆႈၶၢမ်ႇတၢင်းဢၼ် တွၵ်ႇဝႆႉၵႃႈၼိူဝ်သဝ်လၵ်းဝႃးမိုဝ်း ၸုၼ်ႉဢသၢၵ်ႈမၼ်းၸဝ်ႈ ပုၼ်ႈတႃႇဝူတ်ႈဢပျတ်ႈၵူၼ်းႁဝ်းၶႃႈၵူၺ်းၶႃႈယဝ်ႉဢေႃႈ။ တၢင်းဢၼ်ၸဝ်ႈယေႇသုၶၢမ်ႇတၢင်းတၢႆၼၼ်ႉ ၶၢမ်ႇတၢင်းတၢႆပုၼ်ႈၵူၼ်းၵူႈၵေႃႉၵူႈၵူၼ်း၊ ၶၢမ်ႇတၢင်းတၢႆပုၼ်ႈ ၵူၼ်းမၢၵ်ႈၵူၼ်းမီး သထေးသၸွႆႇ ၵူၺ်းဢမ်ႇၵႃး ၶၢမ်ႇတၢင်းတၢႆပုၼ်ႈ ၵူၼ်းယၢၵ်ႈၵူၼ်းၽီ မေႃၽီၵူၼ်းယွၼ်း ၵူႈၵေႃႉၵူႈၵူၼ်းယဝ်ႉ။ ၶႃႈပဵၼ်ၵူၼ်းၵူႈၵေႃႉၵူႈၵူၼ်း လႆႈၶၢမ်ႇတၢင်းဢၼ်ၸဝ်ႈယေႇသု ၵႄႇသေၶျွတ်ႈဢဝ် ၼႂ်းတၢင်းဢၼ်မၼ်းၸဝ်ႈ ၶၢမ်ႇတၢင်းတၢႆပုၼ်ႈ ၵူၼ်းႁဝ်းၶႃႈၼၼ်ႉၵူၺ်းၶႃႈဢေႃႈ။ ၸဝ်ႈယေႇသုၶရိၸ်ႈ ဢဝ်ၸႂ်ဝိၺိၺ်ႇမၼ်းၸဝ်ႈ ႁဵတ်းတၢင်းဢၼ်ပုၵ်ႈၸေႃႇယိတ်ႉ ဢၼ်တၵ်းပဵၼ်တၢင်းဢၼ်ၽေႇဢပျတ်ႈၵူၼ်းႁဝ်းၶႃႈၵႂႃႇၶႃႈဢေႃႈ။ မၼ်းၸဝ်ႈလႆႈႁၢပ်ႇဢဝ်ဝူတ်ႈဢပျတ်ႈၵူၼ်းၵႂႃႇ တင်းသဵင်ႈတင်းမူတ်းယဝ်ႉ။ ၵွပ်ႈပိူဝ်ႈၸဝ်ႈယေႇသု ဢဝ်ဢသၢၵ်ႈမၼ်းၸဝ်ႈ သွၼ်းလေႃႇ သုၼ်ႉလူႇပၼ် ၵွပ်ႈပိူဝ်ႈဢပျတ်ႈႁဝ်းလႄႈ ႁဝ်းၶႃႈၸိူဝ်းၼႆႉ လႆႈၵတ်းယဵၼ်ၶျၢမ်းသႃႇယဝ်ႉ။ ႁဝ်းၶႃႈလႆႈႁူႉလႆႈႁၼ် ၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇပုၼ်ႈၵူၼ်းႁဝ်းၶႃႈ တႄႉတႄႉၶႃႈယဝ်ႉ။ ၸဝ်ႈယေႇသု ပဵၵ်ႉသမ်ႉဝႃႈ မၼ်းၸဝ်ႈဢမ်ႇမီးတၢင်းၽိတ်း ဝူတ်ႈဢပျတ်ႈသင်သေတႃႉၵေႃႈ မၼ်းၸဝ်ႈၶၢမ်ႇတုၵ်ႉၶပုၼ်ႈႁဝ်းၶႃႈ၊ ၶၢမ်ႇတၢႆပုၼ်ႈႁဝ်းၶႃႈ၊ ၵွပ်ႈပိူဝ်ႈမၼ်းၸဝ်ႈႁၵ်ႉႁဝ်းၶႃႈၵူၺ်းၶႃႈဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 18 ၶေႃႈ 4 တေႃႇ 38၊ မၢႆ 19 ၶေႃႈ 7 တေႃႇ 16 ၸိူဝ်းၼၼ်ႉ ႁဝ်းၶႃႈတေလႆႈႁၼ် လွင်ႈၸဝ်ႈယေႇသု မၼ်းၸဝ်ႈၶၢမ်ႇတၢႆပုၼ်ႈၵူၼ်းႁဝ်းၶႃႈ ၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉၶႃႈဢေႃႈ။ တပႄးၸဝ်ႈယေႇသု ဢၼ်ၽွၵ်ႈသႅတ်ႈၸႃႇၸဝ်ႈယေႇသု၊ ဢၼ်ၶၢႆၸဝ်ႈယေႇသု ၶၢႆၸဝ်ႈယေႇသုၼၼ်ႉ ဢၼ်ၼႆႉမီးၸိုဝ်ႈဝႃႈ ယုတႃႉဢိသ်ၵႃႇရိဢုတ်ႉ။ မၼ်းၶၢႆၸဝ်ႈယေႇသု ၶၢႆၸဝ်ႈယေႇသု ပၼ်ၵူၼ်းၽႃႇရိသႄးလူင်ၶဝ်သေလႄႈ ၶဝ်ပွႆႇၸႂ်ႉလုၵ်ႈသိုၵ်းၶဝ်မႃး ၵူၼ်းႁၢႆႉၸိူဝ်းၼၼ်ႉ ၼမ်ၼႃႇ ႁႂ်ႈလႆႈမႃးတီႉၺွပ်းဢဝ်ၸဝ်ႈယေႇသုယူႇၶႃႈ။ လုၵ်ႈသိုၵ်းၸိူဝ်းၼၼ်ႉ ၵူၼ်းႁၢႆႉၸိူဝ်းၼၼ်ႉ ၶဝ်ဢမ်ႇတွၼ်ႉႁၼ်ၸဝ်ႈယေႇသု၊ ၶဝ်ယင်းဢမ်ႇႁူႉ ၸဝ်ႈယေႇသုပဵၼ်ၵေႃႉလႂ်။ မိူဝ်ႈၶဝ်ႁွတ်ႈထိုင်မႃးၵႃႈတီႈၸဝ်ႈယေႇသုၼၼ်ႉ ၶဝ်ယင်းထၢမ်ဝႃႈ ပဵၼ်ၵေႃႉလႂ်ၼႆ။ ၸဝ်ႈယေႇသုထၢမ်ၶဝ်ဝႃႈ သူႁႃၽႂ် ဝႃႈၼႆၶႃႈ။ ၵမ်းၼႆႉ ၶဝ်ၸိူဝ်းၼၼ်ႉၵေႃႈ လၢတ်ႈဝႃႈ ႁႃၸဝ်ႈယေႇသု ဢၼ်ဝႃႈၼၼ်ႉဢေႃႈ၊ ဢၼ်ယေႇသု ဢၼ်ပဵၼ်ၵူၼ်းဝဵင်းၼႃႇၸရႅတ်ႉၼၼ်ႉဢေႃႈ၊ ပဵၼ်ၵေႃႉလႂ် မီးတီႈလႂ် ဝႃႈၼႆၶႃႈ။ ၵမ်းၼႆႉ ၸဝ်ႈယေႇသုၵေႃႈဝႃႈ ၼၼ်ႉပဵၼ်ၵဝ်ယဝ်ႉ ဝႃႈၼႆၵမ်းလဵဝ်ၶႃႈ။ မိူဝ်ႈၶဝ်ငိၼ်းၵႂၢမ်းၸဝ်ႈယေႇသုဝႃႈ ပဵၼ်ၵဝ်ယဝ်ႉ ဢၼ်ဝႃႈၼၼ်ႉ ၶဝ်တိုၼ်ႇသမ်ႉပေႃး ၵူဝ်သမ်ႉပေႃး လူမ်ႉၵႂႃႇၵမ်းလဵဝ်ၶႃႈဢေႃႈ၊ လူမ်ႉတူၵ်းၵႂႃႇၼိူဝ်လိၼ်ၶႃႈ။ ၵမ်းၼႆႉ ၸဝ်ႈယေႇသုၵေႃႈဝႃႈ ပေႃးသူၶႂ်ႈဢဝ်ၵဝ်ၼႆၵေႃႈ ဢဝ်ၵႂႃႇလႄႈ၊ ၵူၺ်းၵႃႈ ယႃႇပေႁဵတ်းဢၼ်ဢမ်ႇလီဢမ်ႇငၢမ်း တေႃႇၶဝ်ၸိူဝ်းၸွမ်းပလင်ၵဝ်ၸိူဝ်းၼၼ်ႉ ဝႃႈၼႆၶႃႈ။ ၵူၼ်းသိုၵ်းၸိူဝ်းၼၼ်ႉၵေႃႈ တိုတ်ႉၸၼ်ဢဝ်ၸဝ်ႈယေႇသုသေလႄႈ ဢဝ်ၵႂႃႇဢၢပ်ႈပၼ်တီႈ ၶုၼ်ၽိလၢတ်ႈလူင်ၶႃႈ။ ၶုၼ်ၽိလၢတ်ႈလူင် ထၢမ်ၵူၼ်းၸိူဝ်းဢၼ်ဢဝ်ၸဝ်ႈယေႇသုမႃးၸိူဝ်းၼၼ်ႉဝႃႈ ၵေႃႉၼႆႉမီးဢပျတ်ႈသင် ဝႃႈၼႆၶႃႈ။ ၵူၼ်းၸိူဝ်းၼၼ်ႉၵေႃႈ ယင်းဢမ်ႇႁူႉ ၶဝ်ဢဝ်ၸဝ်ႈယေႇသုမႃးႁဵတ်းသင်၊ ၸဝ်ႈယေႇသုမီးဢပျတ်ႈသင်ၵေႃႈ ၶဝ်ဢမ်ႇႁၼ်။ ၵူၺ်းၵႃႈဝႃႈ ၵွပ်ႈပိူဝ်ႈ ပိူၼ်ႈၸူဝ်းၶဝ် ပိူၼ်ႈႁွင်ႉၶဝ် ႁႂ်ႈၶဝ်ႁဵတ်းၸွမ်းလႄႈ ၶဝ်လႆႈႁဵတ်းၸွမ်းၵူၺ်း။ ၵမ်းၼႆႉ ၶုၼ်ၽိလၢတ်ႈသမ်ႉ ထၢမ်ၸဝ်ႈယေႇသုဝႃႈ မႂ်းႁဵတ်းၽိတ်းမႅၼ်ႈဢပျတ်ႈၵႃႈသင် ဝႃႈၼႆၶႃႈ။ ၸဝ်ႈယေႇသုၶိုၼ်းဝႃႈ မိူင်းၵဝ် ဢမ်ႇၸပ်းသႅင်ႇၵၼ်တင်း မိူင်းလေႃးၵႃႉၼႆႉ။ မၼ်းၸဝ်ႈမႃး ၼင်ႇႁိုဝ်တေလႆႈဢုပ်ႉပိူင်ႇ မိူင်းၵူၼ်းၼႆႉဢမ်ႇၸႂ်ႈ၊ ၼင်ႇႁိုဝ်တေလႆႈမႃး ႁဵတ်းၸဝ်ႈႁဵတ်းၶုၼ် မိူင်းၵူၼ်းၼႆႉဢမ်ႇၸႂ်ႈ ဝႃႈၼႆၶႃႈ။ ၶုၼ်ၽိလၢတ်ႈသမ်ႉထၢမ်ဝႃႈ မႂ်းပဵၼ်ၶုၼ်ႁေႃၶမ်း ဝႃႈၼႆ ၸႂ်ႈတႄႉႁိုဝ် ဝႃႈၼႆၶႃႈ။ ၵမ်းၼၼ်ႉ ၸဝ်ႈယေႇသုလၢတ်ႈဝႃႈ ၼႆႉပဵၼ်ၵႂၢမ်းမႂ်းလၢတ်ႈယဝ်ႉ။ ၵဝ်မႃးႁႂ်ႈလႆႈလၢတ်ႈၼႄ သမ်ႇမႃႇတြႃး ၼႂ်းလေႃးၵႃႉၼႆႉၵူၺ်းဢေႃႈ ဝႃႈၼႆၶႃႈ။ ၶုၼ်ၽိလၢတ်ႈႁၼ်ၸဝ်ႈယေႇသုၼႆႉ ဢမ်ႇမီးတၢင်းၽိတ်းသင်လူး၊ မၼ်းၸဝ်ႈဢမ်ႇမီးဝူတ်ႈဢပျတ်ႈသင်လူး။ ၶုၼ်ၽိလၢတ်ႈ လၢတ်ႈတေႃႇၵူၼ်းတင်းလၢႆဝႃႈ ၵဝ်ဢမ်ႇႁၼ်တၢင်းၽိတ်းၵႃႈသင် တီႈၵေႃႉၼႆႉ ဝႃႈၼႆၶႃႈ။ ၵူၼ်းတင်းလၢႆၸိူဝ်းၼၼ်ႉၵေႃႈဝႃႈ တၢင်ႇဢပျတ်ႈၸဝ်ႈယေႇသု ၶႃႈၶၢႆႇၸဝ်ႈယေႇသုသေလႄႈဝႃႈ မၼ်းဝႃႈမၼ်းပဵၼ်လုၵ်ႈၽြႃးပဵၼ်ၸဝ်ႈ ဝႃႈၼႆဢေႃႈ။ ၵႃႈၼင်ႇဢၼ်တြႃးဢုပတေႇႁဝ်းၶႃႈမီးၼၼ်ႉ မၼ်းၽိတ်းပိူင်ၽြႃးပဵၼ်ၸဝ်ႈယဝ်ႉ၊ မၼ်းထုၵ်ႇၶၢမ်ႇတၢင်းတၢႆဢေႃႈ ဝႃႈၼႆၶႃႈ။ ၶုၼ်ၽိလၢတ်ႈလူင် မၼ်းႁူႉၸဝ်ႈယေႇသုဢမ်ႇမီးဢပျတ်ႈ၊ ၵူၼ်းၸိူဝ်းၼၼ်ႉ ၶၢႆႇၸဝ်ႈယေႇသုၵူၺ်း ဝႃႈၼႆလႄႈ မၼ်းၸဵမ်ၶႂ်ႈပွႆႇၸဝ်ႈယေႇသုလွတ်ႈၶႃႈယဝ်ႉ။ ၵမ်းၼၼ်ႉ ၵူၼ်းတင်းလၢႆ ဢွၼ်ၵၼ်ႁွင်ႉပၢဝ်ႇႁွင်ႉသႅၼ်ႇဝႃႈ ပေႃးၶုၼ်လူင်ႁဝ်း ပွႆႇမၼ်းလွတ်ႈ ဝႃႈၼႆၸိုင် ၶုၼ်ႁဝ်းၼႆႉၵေႃႈ ဢမ်ႇၸႂ်ႈၵေႃႉဢၼ်မီးသဵတ်ႈၸႃႇ ၵႃႈၼိူဝ်ၶုၼ်ႁေႃၶမ်းလူင်ႁဝ်းယဝ်ႉ ဝႃႈၼႆၶႃႈ။ ၶဝ်ဢွၼ်ၵၼ်ႁွင်ႉပၢဝ်ႇ ဢဝ်မၼ်းတွၵ်ႇၵႃႈၼိူဝ်သဝ်လၵ်းဝႃးမိုဝ်းလႄႈ ဝႃႈၼႆၶႃႈ။ ၶုၼ်ၽိလၢတ်ႈလူင် မိူဝ်ႈဢၼ်ငိၼ်း ၵႂၢမ်းၵူၼ်းၸိူဝ်းႁွင်ႉပၢဝ်ႇၼၼ်ႉ မၼ်းၵူဝ်ၶႃႈ။ မၼ်းၵူဝ်သင်၊ မၼ်းၵူဝ်ၵူၼ်းၸိူဝ်းၼၼ်ႉ ဢမ်ႇၽွမ်ႉမၼ်း၊ မၼ်းၵူဝ်ၵူၼ်းၸိူဝ်းၼၼ်ႉ ၶိုၼ်းတေႃႇလၢၼ်ႇပုင်ႇၵၢၼ်ႇမၼ်းလႄႈ ၵမ်းၼႆႉ မၼ်းဢမ်ႇၸၢင်ႈႁဵတ်းႁိုဝ်ယဝ်ႉ။ မၼ်းဢဝ်ၸဝ်ႈယေႇသု ဢၢပ်ႈပၼ်ၵႃႈၼႂ်းမိုဝ်း ၵူၼ်းႁၢႆႉ ၵူၼ်းသိုၵ်းၸိူဝ်းၼၼ်ႉ ႁႂ်ႈလႆႈဢဝ်ၸဝ်ႈယေႇသု ၵႂႃႇတွၵ်ႇၵႃႈၼိူဝ်သဝ်လၵ်းဝႃးမိုဝ်းၶႃႈ။ ဝႃႈတႄႉမၼ်း ပီႈၼွင်ႉၶဝ် ၸဝ်ႈယေႇသု ဢမ်ႇၽိတ်းသင်လူး။ လုၵ်ႈသိုၵ်းဢၼ်မႃးတီႉဢဝ်မၼ်းၸဝ်ႈၸိူဝ်းၼၼ်ႉၵေႃႈ တႄႉမၼ်း ၶဝ်ယင်းဢမ်ႇႁူႉၸဝ်ႈယေႇသုပဵၼ်ၵေႃႉလႂ်။ ၶဝ်ၵိၼ်ၸၢင်ႈ ဢမ်ႇၼၼ်ၵေႃႈ ၶဝ်လႆႈၶၢမ်ႇတၢင်းဢၼ် ၽႃႇရိသႄးလူင်ၶဝ် ၸႂ်ႉၶဝ်မႃးတီႉမႃးၺွပ်းလႄႈ ၶဝ်ၸင်ႇလႆႈမႃးတီႉမႃးၺွပ်းဢေႃႈ။ ၶဝ်ၸိူဝ်းႁွင်ႉပၢဝ်ႇ သႄႉသွမ်းသမ်ႇမုၵ်ႉၸဝ်ႈယေႇသု ၶၢႆႇၸဝ်ႈယေႇသု တၢင်ႇဢပျတ်ႈၸဝ်ႈယေႇသု ႁႂ်ႈဢဝ်ၸဝ်ႈယေႇသုတၢႆၸိူဝ်းၼၼ်ႉၵေႃႈ ဝႃႈတႄႉမၼ်း ၶဝ်ယင်းဢမ်ႇႁူႉ ၸဝ်ႈယေႇသုၽိတ်းသင်၊ ၶဝ်ယင်းဢမ်ႇႁူႉ ၸဝ်ႈယေႇသုမီးဢပျတ်ႈသင်။ ၵူၺ်းၵႃႈ ၵွပ်ႈပိူဝ်ႈၶဝ်လႆႈၶၢမ်ႇတၢင်းဢၼ် ၽႃႇရိသႄးလူင်ၶဝ်ၸႂ်ႉမႃးလႄႈ ၶဝ်ၸင်ႇလႆႈမႃးၸႂ်ႉ မႃးပၢဝ်ႇမႃးႁွင်ႉ ၸိူဝ်းၼၼ်ႉၶႃႈဢေႃႈ။ ႁဵတ်းသင်လႄႈ ၸဝ်ႈယေႇသု မၼ်းၸဝ်ႈဢမ်ႇပၢႆႈၶႃႈလႃႇ၊ မၼ်းၸဝ်ႈဢမ်ႇမႅပ်ႇဢမ်ႇတဵတ်ႇ ၸိူဝ်းၼႆႉၶႃႈလႃႇ။ ဝႃႈတႄႉမၼ်း ပိူၼ်ႈယင်းဢမ်ႇႁူႉၸၵ်းမၼ်း၊ မၼ်းၸဝ်ႈပဵၼ်ၵေႃႉလႂ်၊ ပိူၼ်ႈယင်းလႆႈထၢမ်ပဵၼ်ၵေႃႉလႂ်။ ၸဝ်ႈယေႇသု ပေႃးမၼ်းၸဝ်ႈၶႂ်ႈပၢႆႈ ပၢႆႈလွတ်ႈၼႆၵေႃႈ ပၢႆႈလွတ်ႈလႆႈယူႇ ဢမ်ႇၸႂ်ႈၶႃႈႁိုဝ်။ ပေႃးမၼ်းၸဝ်ႈၶႂ်ႈပၢႆႈတဵတ်ႇပၢႆႈမႅပ်ႇၼႆၵေႃႈ လႆႈၶႃႈဢေႃႈ၊ ပိူၼ်ႈယင်းဢမ်ႇႁူႉၸၵ်းမၼ်း မၼ်းၸဝ်ႈ။ ၵူၺ်းၵႃႈ မၼ်းၸဝ်ႈဢမ်ႇပၢႆႈတဵတ်ႇပၢႆႈမႅပ်ႇ၊ မၼ်းၸဝ်ႈႁူႉ မၼ်းၸဝ်ႈတေလႆႈၶၢမ်ႇပုၼ်ႈၵူၼ်းဢမျႃးတင်းလၢႆ၊ မၼ်းၸဝ်ႈတေလႆႈၶၢမ်ႇတၢႆ ပုၼ်ႈဝူတ်ႈဢပျတ်ႈၵူၼ်း ဢၼ်ဝႃႈၼၼ်ႉလႄႈ မၼ်းၸဝ်ႈၸင်ႇလႆႈဢဝ်တူဝ်မၼ်းၸဝ်ႈ ဢၢပ်ႈပၼ်ၵႃႈၼႂ်းမိုဝ်းရၢၼ်ႇသူႇၵူၺ်းၶႃႈ။ ႁဝ်းၶႃႈလူဝ်ႇႁူႉ မၼ်းၸဝ်ႈဢဝ်တူဝ်မၼ်းၸဝ်ႈဢၢပ်ႈလႄႈ ၶဝ်ၸင်ႇတီႉဢဝ်မၼ်းၸဝ်ႈလႆႈၶႃႈ။ ပေႃးမၼ်းၸဝ်ႈဢမ်ႇဢဝ်တူဝ်မၼ်းၸဝ်ႈဢၢပ်ႈၼႆ ၽႂ်ၵေႃႈဢမ်ႇတီႉဢဝ်မၼ်းၸဝ်ႈလႆႈသေၵေႃႉၶႃႈ။ ႁဵတ်းသင် ၸဝ်ႈယေႇသု မၼ်းၸဝ်ႈဢဝ်တူဝ်မၼ်းၸဝ်ႈဢၢပ်ႈ၊ ၵွပ်ႈပိူဝ်ႈဝႃႈ မၼ်းၸဝ်ႈၶႂ်ႈႁႂ်ႈပဵၼ်တၢင်းဢၼ် ၽီလိတ်ႉပၼ်ဢပျတ်ႈၵူၼ်း၊ ၶႂ်ႈႁႂ်ႈၵူၼ်းႁဝ်းၶႃႈ လွတ်ႈဢပျတ်ႈ တၢမ်ႇမိူင်းငရၢႆးၼၼ်ႉၵူၺ်းၶႃႈဢေႃႈ။ ပေႃးႁဝ်းၶႃႈ ဢမ်ႇႁူႉလွင်ႈၸဝ်ႈယေႇသု ဝႃႈၼႆ ႁဝ်းၶႃႈဢမ်ႇထုၵ်ႇလီ သႄႉသွမ်းသမ်ႇမုၵ်ႉၸဝ်ႈယေႇသုၶႃႈ။ ႁဝ်းၶႃႈလူဝ်ႇထွမ်ႇဢဝ်လီလီ လွင်ႈၸဝ်ႈယေႇသုပဵၼ်ၽႂ်၊ လွင်ႈတြႃးၸဝ်ႈယေႇသုမီးၸိူင်ႉႁိုဝ်။ ပေႃးႁဝ်းၶႃႈ ဢမ်ႇယုမ်ႇၼႆၵေႃႈ ႁဝ်းၶႃႈဢမ်ႇႁပ်ႉ ဢမ်ႇဢဝ်ၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ႁဝ်းၶႃႈယင်းပႆႇထွမ်ႇ ႁဝ်းၶႃႈယင်းပႆႇႁူႉ ၸဝ်ႈယေႇသု၊ ႁဝ်းၶႃႈယင်းပႆႇႁူႉတြႃးမၼ်းၸဝ်ႈ၊ ႁဝ်းၶႃႈဢမ်ႇထုၵ်ႇလီ သႄႉသွမ်းသမ်ႇမုၵ်ႉမၼ်းၸဝ်ႈၶႃႈ။ ႁဝ်းၶႃႈဢမ်ႇလူဝ်ႇပဵၼ်ၵေႃႉဢၼ် ၵိၼ်ၸၢင်ႈသေလႄႈ သႄႉသွမ်းသမ်ႇမုၵ်ႉၸဝ်ႈယေႇသု။ ႁဝ်းၶႃႈဢမ်ႇၸႂ်ႈဝႃႈ ၶႂ်ႈတၢင်းဢၼ်ပိူၼ်ႈယုၵ်ႉယွင်ႈ ဢမ်ႇၼၼ်ၵေႃႈ ငိုၼ်းတွင်းသေလႄႈ မႃးႁဵတ်းမိူၵ်ႈႁဵတ်းလိူင်ႇ သမ်ႇမုၵ်ႉသႄႉသွမ်းၸဝ်ႈယေႇသု ၸိူဝ်းၼႆႉ။ ၽႂ်ၶႂ်ႈဝႃႈသင်ဝႃႈ ႁဝ်းၶႃႈထုၵ်ႇလီ ၶႆႈၸႂ်ဝူၼ်ႉၸႂ်တူၺ်းလီလီသေလႄႈ တႅပ်းတတ်းတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း။ ၵေႃႉဢၼ်ၶႂ်ႈယုမ်ႇၼႆၵေႃႈ ယုမ်ႇလႆႈ၊ ၵေႃႉဢၼ်ဢမ်ႇၶႂ်ႈယုမ်ႇၼႆၵေႃႈ လႆႈယူႇ။ ႁဝ်းၶႃႈဢမ်ႇလူဝ်ႇႁဵတ်းဢထမ်ႇမ ဢမ်ႇလူဝ်ႇတဵၵ်းၶေႃးၵၼ်။ ၵေႃႉဢၼ်ပွင်ႇၸႂ်ၶဝ်ႈၸႂ် ၵေႃႉဢၼ်မီးတၢင်းယုမ်ႇမၢတ်ႈၸဝ်ႈယေႇသုၼႆၵေႃႈ ပေႃးၶဝ်ယုမ်ႇၼႆ ၶဝ်တေၵတ်းယဵၼ်ၶျၢမ်းသႃႇၵူႈၵေႃႉယူႇ။ လွင်ႈတၢင်းဢၼ်လႆႈၶၢမ်ႇပူၼ်ႉၵူၼ်းႁဝ်းၼၼ်ႉ ပဵၼ်ၵွပ်ႈပိူဝ်ႈမႅတ်ႉတႃႇတၢင်းႁၵ်ႉမၼ်းၸဝ်ႈၵူၺ်း။ ႁဝ်းၶႃႈႁူႉဝႃႈ ၸဝ်ႈယေႇသုပဵၼ်ၸဝ်ႈမႅတ်ႉတႃႇ။ မၼ်းၸဝ်ႈၸႂႃႇလူင်းမႃးမိူင်းၵူၼ်းၼႆၵေႃႈ ဢမ်ႇၸႂ်ႈပုၼ်ႈတူဝ်မၼ်းၸဝ်ႈ။ မၼ်းၸဝ်ႈဢမ်ႇၸႂ်ႈဝႃႈ မႃးၶၢမ်ႇၸေးၸိမ်ႇလေႃးၵီႇလေႃးၵႃႉ၊ ဢမ်ႇၸႂ်ႈဝႃႈ မႃးတႄႇၼႃႈႁိူၼ်းလႄႈ မႃးယူႇသဝ်းမူၼ်ႈပျေႃႇၸိူဝ်းၼႆႉ။ ၸဝ်ႈယေႇသုမႃး ဢမ်ႇတႄႇၼႃႈႁိူၼ်း၊ ဢမ်ႇႁဵတ်းၵၢၼ်ငၢၼ်း ပုၼ်ႈတႃႇလေႃးၵီႇလေႃးၵႃႉ ပုၼ်ႈတူဝ်ၸဝ်ႈၵဝ်ႇ။ မၼ်းၸဝ်ႈမႃးပၼ်တြႃးတၢင်းၵႄႇၶျွတ်ႈ၊ မၼ်းၸဝ်ႈမႃးၶၢမ်ႇတုၵ်ႉၶ ၶၢမ်ႇတၢႆပုၼ်ႈၵူၼ်းႁဝ်းၶႃႈၵႂႃႇ။ ၼင်ႇႁိုဝ်ၵူၼ်းႁဝ်းၶႃႈ ပေႃးလႆႈၵတ်းယဵၼ်ၶျၢမ်းသႃႇၼၼ်ႉၵူၺ်းၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း၊ တၢင်းဢၼ်ၸဝ်ႈယေႇသုၶၢမ်ႇတၢင်းတၢႆၼႆႉ ဢမ်ႇၸႂ်ႈပဵၼ်ၵွပ်ႈပိူဝ်ႈဝူတ်ႈဢပျတ်ႈမၼ်းၸဝ်ႈ၊ မၼ်းၸဝ်ႈဢမ်ႇမီးဝူတ်ႈဢပျတ်ႈသင်။ တၢင်းဢၼ်ၸဝ်ႈယေႇသုၶၢမ်ႇတၢင်းတၢႆၼႆႉ ပဵၼ်ၵွပ်ႈပိူဝ်ႈမၼ်းၸဝ်ႈႁၵ်ႉဢီးလူၵူၼ်းႁဝ်းၶႃႈၵူၺ်း။ တၢင်းဢၼ်ၸဝ်ႈယေႇသုၶၢမ်ႇတၢင်းတၢႆၼႆႉ ႁဵတ်းႁႂ်ႈၵူၼ်းႁဝ်းၶႃႈ လွတ်ႈဢပျတ်ႈတၢမ်ႇမိူင်းငရၢႆးလႄႈ ႁႂ်ႈၵူၼ်းႁဝ်းၶႃႈ ၵတ်းယဵၼ်ၶျၢမ်းသႃႇၵူၺ်းၶႃႈဢေႃႈ။ ႁဝ်းၶႃႈတေလႆႈႁဵတ်းႁိုဝ်လႄႈ တွပ်ႇတႅၼ်းၵျေးၸူးၸဝ်ႈယေႇသုၶရိၸ်ႈၶႃႈလႃႇ။ ႁဝ်းၶႃႈလူဝ်ႇယုမ်ႇမၢတ်ႈႁပ်ႉဢဝ်ၵျေးၸူးမႅတ်ႉတႃႇၸဝ်ႈယေႇသုၶရိၸ်ႈ ၵူႈၵေႃႉၵူႈၵူၼ်းၶႃႈ။ ႁဝ်းၶႃႈလူဝ်ႇတၢင်ႇၵျေးၸူးၸဝ်ႈယေႇသုၶရိၸ်ႈ ၵူႈၵေႃႉၵူႈၵူၼ်းၶႃႈ။ ႁဝ်းၶႃႈတေလႆႈမၢတ်ႈမၼ်းၸဝ်ႈသေလႄႈ ႁဝ်းၶႃႈတေလႆႈမီးတၢင်းဢၼ်လူဝ်ႇသေႇၵူဝ်ယမ်မၼ်းၸဝ်ႈတႄႉတႄႉၶႃႈ။ ႁဝ်းၶႃႈယင်းတေလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈယူႇၶႃႈဢေႃႈ။ ၼင်ႇႁိုဝ်တေလႆႈပဵၼ်တၢင်းဢၼ်ႁဝ်းၶႃႈ ၶုၵ်းၸႂ်လႆႈၵျေးၸူးၸဝ်ႈယေႇသုလႄႈ မီးတၢင်းဢၼ်တၢင်ႇၵျေးၸူးမၼ်းၸဝ်ႈၼၼ်ႉ ႁဝ်းၶႃႈလူဝ်ႇထွမ်ႇဢဝ်ၵႂၢမ်းမၼ်းၸဝ်ႈ။ ႁဝ်းၶႃႈလူဝ်ႇႁဵတ်းၸွမ်း ၵႃႈၼင်ႇၸဝ်ႈႁဝ်းၶႃႈၸဝ်ႈယေႇသု သင်ႇသွၼ်သုင်းမႃးဝႆႉ ပၼ်ဝႆႉတြႃးဢၼ်ဝႃႈ တြႃးတၢင်းႁၵ်ႉမႅတ်ႉတႃႇၼၼ်ႉၶႃႈယဝ်ႉဢေႃႈ။ ၸဝ်ႈယေႇသုမၼ်းၸဝ်ႈ ပၼ်ဝႆႉတြႃးတၢင်းႁၵ်ႉမႅတ်ႉတႃႇၵႃႈတီႈႁဝ်းၶႃႈဝႃႈ ႁဝ်းၶႃႈၵူႈၵေႃႉၵူႈၵူၼ်း တေလႆႈပႃးၸႂ်သိင်ႇသိင်ႇ ပႃးၺၢၼ်ႇပိၺ်ႇၺႃႇ တၢင်းႁူႉတၢင်းႁၼ်သိင်ႇသိင်ႇသေလႄႈ ႁဝ်းၶႃႈတေလႆႈႁၵ်ႉၽြႃးပဵၼ်ၸဝ်ႈ။ ၵူၺ်းဢမ်ႇၵႃး ၵူၼ်းၼင်ႇၵၼ်ၵၼ် ႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈႁၵ်ႉၵၼ် ဝႃႈၼႆၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈ ၶုၵ်းၸႂ်လႆႈၵျေးၸူးၸဝ်ႈယေႇသု ဢၼ်ၵႄႇသႄႇၶျွတ်ႈဢဝ်ႁဝ်း ဝႃႈၼႆၸိုင် ႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ဢွၼ်ၵၼ်ႁၵ်ႉၵၼ်သေၵမ်း။ ၸိူဝ်ႉၼင်ႇဢၼ်ၸဝ်ႈယေႇသုမၼ်းၸဝ်ႈ ၵႄႇသႄႇၶျွတ်ႈဢဝ်ႁဝ်း ႁဝ်းၶႃႈလႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈၵျေးၸူးမႅတ်ႉတႃႇမၼ်းၸဝ်ႈၼၼ်ႉ ၵူၼ်းၵူႈၵေႃႉ ႁဝ်းၶႃႈဢွၼ်ၵၼ် မီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇလႄႈ ႁႂ်ႈလႆႈတၢင်းၼိမ် ၵတ်းယဵၼ်ၶျၢမ်းသႃႇ ၼႂ်းၽြႃးၸဝ်ႈယေႇသု ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယေႇသုၸဝ်ႈ ၶၢမ်ႇတၢႆၼိူဝ်သဝႃႇမိုဝ်း ႁႂ်ႈလႆႈၵႄႇၶျွတ်ႈဢဝ်ၵူၼ်းတင်းသဵင်ႈဢေႃႈ။ ၼိူဝ်ၸဝ်ႈဢၼ်သွၼ်မေႃပုၼ်ႈႁဝ်းၶႃႈၼၼ်ႉ ႁႂ်ႈလႆႈသုၵ်ႈသႂ်။ ယေႇသုၸဝ်ႈ ပဵၼ်ၸဝ်ႈၵႄႇၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈလွတ်ႈမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈ ႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ယေႇသုၸဝ်ႈ ၶၢမ်ႇတၢႆၼိူဝ်သဝႃႇမိုဝ်း ႁႂ်ႈလႆႈၵႄႇၶျွတ်ႈဢဝ်ၵူၼ်းတင်းသဵင်ႈဢေႃႈ။ ၼိူဝ်ၸဝ်ႈဢၼ်သွၼ်မေႃပုၼ်ႈႁဝ်းၶႃႈ ႁႂ်ႈလႆႈသုၵ်ႈသႂ်။ ယေႇသုၸဝ်ႈ ပဵၼ်ၸဝ်ႈၵႄႇၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈလွတ်ႈမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈ ႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ယေႇသုၸဝ်ႈ ၶၢမ်ႇတၢႆၼိူဝ်သဝႃႇမိုဝ်း ႁႂ်ႈလႆႈၵႄႇၶျွတ်ႈဢဝ်ၵူၼ်းတင်းသဵင်ႈဢေႃႈ။ ၼိူဝ်ၸဝ်ႈဢၼ်သွၼ်မေႃပုၼ်ႈၵူၼ်းႁဝ်းၼၼ်ႉ ႁႂ်ႈလႆႈသုၵ်ႈသႂ်။ ယေႇသုၸဝ်ႈ ပဵၼ်ၸဝ်ႈၵႄႇၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈလွတ်ႈမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈ ႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ယေႇသုၸဝ်ႈ ပဵၼ်ၸဝ်ႈၵႄႇၶျွတ်ႈႁဝ်းၶႃႈ ႁႂ်ႈႁဝ်းလႆႈလွတ်ႈမိူင်းငရၢႆးယဝ်ႉဢေႃႈ။ ယေႇသုၸဝ်ႈ ႁႂ်ႈႁဝ်းၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။